မႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ထိုင်မႃး သၢင်းၵျၢၼ်ႇပီမႂ်ႇပီၼႆႉ သင်လႆႈမီးတင်း ၸဝ်ႈတၼ ႁူဝ်ပဝ်ႈလုင်းၸၢႆးထုၼ်းဢွင်ႇ ပႃႈၼၢင်းသႅင်ထွၼ်းႁဝ်းၶဝ် လုၵ်ႈလၢင်းတၢင်းႁေႃတၢင်းႁိူၼ်း ယူႇပွၵ်ႉမၢႆ 2 ဝဵင်းတၢင်ႉယၢၼ်း ဢဝ်တင်းဝတ်ႉထုငိုၼ်းတွင်း ပူႇၸေႃႇၵၼ်တေႃးမႃးတီႈ ၶႃႈၶဝ် လုင်းၸၢႆးလီး လၢႆးသႅင်ပၼ်ႇတ ပွၵ်ႉမၢႆ 3 ဝဵင်းၶမ်းၸဝ်ႈၵႃလိ ၼႆတီႈၶႃႈလႄႈ ၵွပ်ႈပိူဝ်ႈဝႃႈ ဝၼ်းလီပီမႂ်ႇၼၼ်ႉ ၶႃႈၶဝ် ဢမ်ႇတၼ်းလႆႈတႅမ်ႈမင်ႇၵလႃႇပၼ်ပွၼ်းၼႆလႄႈ ထိုင်မႃးမိူဝ်ႈတၼ်းဝၼ်းမိူဝ်ႈၼႆႉ ၶႃႈၶဝ်လႆႈတႅမ်ႈႁဵတ်းပဵၼ်လင်ႇၵႃႇမင်ႇၵလႃႇပၼ်ပွၼ်း တမ်ႈတီႈၸဝ်ႈတၼႁဝ်းၶဝ် ဢၼ်လႆႈပူႇၸေႃႇၵၼ်တေႃးမႃးတီႈၶႃႈၶဝ် မိူဝ်ႈတၼ်းဝၼ်းမိူဝ်ႈၼႆႉ ၶႃႈၶဝ်တေဢဝ်မင်ႇၵလႃႇ ပၼ်ပွၼ်း ၽွၼ်းလီ တီႈၸဝ်ႈတၼႁဝ်းၶဝ်ၼႆ ၶႅၼ်းတေႃႈ ပႂ်ႉႁူမ်ၸူမ်း သႃႇထု ဢၼုမေႃးတၼႃႇ ဢဝ်ၵုသူဝ်ႇၽွၼ်းလီ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၸႃႇတု သပ်ႉပမင်ႇၵလႃႇ။ ထိုင်မႃးဢႃႇၶႃႇ မိူဝ်ႈတၼ်းဝၼ်းလီပီမႂ်ႇသၢင်းၵျၢၼ်ႇ ၼပ်ႉဢၢၼ်ႇသၵ်ႉၵရဵတ်ႈပီမိူင်းႁိူင်းၸိုၼ်ႈ ၶိုၼ်ႈလႆႈ 1388 ၶူႈ မႅၼ်ႈၼႂ်းၵိင်ႇမၼ်ႇတဢုတုၶၢဝ်းမႆႈ လိူၼ် 6 မႂ်ႇ လႆႈမႃး 2 ဝၼ်း 2 ၶမ်ႈ ပဵၼ်ဝၼ်းပီမႂ်ႇ 1 ဝၼ်း ဝႃႈၸိူင်ႉၼင်ႇၼႆလႄႈ ၸင်ႇတေမီးတင်းႁူဝ်ပဝ်ႈလုင်းၸၢႆးထုၼ်းဢွင်ႇ ပႃႈၼၢင်းသႅင်ထွၼ်းႁဝ်းၶဝ် လုၵ်ႈလၢင်းတၢင်းႁိူၼ်း ၽွမ်ႉလူၺ်ႈလၢၼ်ယိင်းလၢၼ်ၸၢႆး ဝၼ်းငၢႆးယူႇသႂ်ႇၼႂ်းပွၵ်ႉမၢႆ 2 ဝဵင်းၶမ်းတၢင်ႉယၢၼ်း ဢဝ်တင်းဝတ်ႉထုငိုၼ်းတွင်း လွင်းတၢၼ်းယွင်ႈလူႇ ပူႇၸေႃႇၵၼ်တေႃးမႃး ၼႂ်းဝၼ်းလီပီမႂ်ႇၼႆလႄႈ သူၵေႃႈၸင်ႇတၵ်းမီးတင်းၼမ်ႉၸႂ်ၸေႇတၼႃႇ သတ်ႉထႃႇၼမ်ယႂ်ႇ သႂ်မႂ်ႇမူတ်းၸိုၼ်ႈၼွၼ်းၵႅၼ်ႇႁိူဝ်ႈ ၵူႈမိူဝ်ႈၶိင်ႇၶႃႈ ဢမ်ႇဝႃႈလိူၼ် 5 လႄႈဢွၵ်ႇဝႃႇ သူၵေႃႈၶိုင်ၵႆႉႁဵတ်းလွင်ႈတၢင်းလီ ယွၼ်းႁႂ်ႈယၢၼ်ပူၼ်ႉတၢင်းယၢပ်ႇ တၢင်းမႆႈတၢင်းၶီ ၼႆၵေႃႈ ႁဝ်းၶႃႈတိုၵ်ႉလႆႈႁၼ်ၵၼ် မိုတ်ႈၵၼ်ၼႂ်းၽဵတ်ႉၼႂ်းၽူင်း လၢႆႈၶိုၼ်ႈလၢႆႈလူင်း လၢတ်ႈယဝ်ႉၸူးၶူဝ် ပႆႇလႆႈႁူႉၸၵ်းၸမ်တူဝ် တၢင်းၽူဝ်တၢင်းမေး ၼႂ်းၸႂ်တွၼ်းၵႄႈ ၵွႆလီသုၵ်ႉသဵဝ်ႈၸႂ် ပေႃးၸႂ်သွၼ်းဝၢၼ်း လႆႈၸိုဝ်ႈလုင်းၸၢႆးထုၼ်းဢွင်ႇ ပႃႈၼၢင်းသႅင်ထွၼ်းၶၼ်ၼႆ ႁဝ်းၵေႃႈသဝ်းသေတၼ်းၵႆ ၵႃလိမိူင်းယၢႆး ပီၼႂ်ဝၼ်းငၢႆး လႆႈမႃးသၢင်ႈယူႇၵႃႈၶၢဝ်းပီႁီး ပႆႇလႆႈထိုင်သူႇ ထႃႇၼူႇတၢင်ႉယၢၼ်း ဢၢင်ႈဢၢၼ်းဝႆႉၼႆၵေႃႈ ႁဝ်းပႆႇၽႅဝ်တေႃႇမိူဝ်းႁွတ်ႈ ပၵ်းပႂ်ႉသူၵေႃႈမီးၸေႇတၼႃႇ သတ်ႉထႃႇယႂ်ႇႁႅင်း ႁၵ်ႉပႅင်းလွင်ႈတၢင်းၵုသူဝ်ႇမႂ်ႇ သႂ်ႇသုၵ်ႉမီးပွတ်းၼႆႉၼေႃႈ ၸၢင်ႈ